မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လၢႆးၵၢၼ် သႅင်ၶူးမိူင်းလီ ၵဵင်းမႆႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လၢႆးၵၢၼ် သႅင်ၶူးမိူင်းလီ ၵဵင်းမႆႇ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈ သႅင်မိူင်းလီ ၵဵင်းမႆႇ တေဢဝ်လၢတ်ႈလွင်ႈ ယႃႈယႃ ဢမ်ႇလူင်ဢမ်ႇလိုမ်း။ ပေႃးၽႂ် ဢမ်ႇၶႂ်ႈပဵၼ်ၵူၼ်းလိုမ်းၵေႃႈ ႁႂ်ႈၵိၼ်ဢၼ်ၼႆႉ။ လိုမ်းဢၼ်ဝႃႈၼၼ်ႉ ပဵၼ်ၵူၼ်းၶီႈလူင်ၶီႈလိုမ်း လိုမ်းႁၢႆႉ ပဵၼ်ၵူၼ်းလိုမ်းႁၢႆႉ လၢတ်ႈသင်ၵေႃႈဢမ်ႇတွင်း ႁဵတ်းသင်ၵေႃႈဢမ်ႇတွင်း သွၼ်သင်ၵေႃႈဢမ်ႇတွင်း ပဵၼ်ၵူၼ်းၶီႈလူင်ၶီႈလိုမ်းဢႃႈ။ ပေႃးဝႃႈပဵၼ်ၵူၼ်းလူင်လူင်လိုမ်းလိုမ်း ပေႃးၼႆ မိူဝ်ႈတိုၵ်ႉၼုမ်ႇၼႆႉ ၵႆႉၵႂႃႇလိုမ်းၶူဝ်းၶွင်မဵဝ်းမဵဝ်း ပေႃးလူဝ်ႇၼႅတ်ႈမႃးၵေႃႈ ၵႂႃႇႁႂ်ႈၼၼ်ႉၼႃႇ။ ပေႃးၶုၵ်းၸႂ်လႆႈၵေႃႈ ၶႃႈလိုမ်းၶူဝ်းၶႃႈဢေႃႈၼႆ ၵႂႃႇၵႆၼႆဢႃႈ ၼႂ်းမိူဝ်ႈၼုမ်ႇ။ ၵမ်းၼႆႉ ပေႃးထဝ်ႈမႃးၵေႃႈ ၼိုင်ႈၶႅၼ်း လိုမ်းႁၢႆႉ။ ပိူၼ်ႈထၢမ်ဝႃႈ ပေႃႈထဝ်ႈၵိၼ်ၶဝ်ႈႁႃႉ ပႆႇလႆႈၵိၼ်၊ မႄႈထဝ်ႈၵိၼ်ၶဝ်ႈႁႃႉ ပႆႇလႆႈၵိၼ်။ မၢင်ၵေႃႉၵေႃႈဝႃႈ ပေႃႈထဝ်ႈၵိၼ်ၶဝ်ႈၼႆ မိူဝ်ႈၼႆႉ ၵိၼ်ယဝ်ႉၶႃႈ၊ ၵိၼ်ၽၵ်းသင်ဢႃႈ လိုမ်းဢႃႈ ၼႃႇ။ ပဵၼ်ၵူၼ်းၶီႈလူင်ၶီႈလိုမ်း။ ပေႃးဝႃႈ ပဵၼ်ၵူၼ်းလူင်လူင်လိုမ်းလိုမ်း ပေႃးၼႆ ၵိၼ်ယႃႈယႃမဵဝ်းၼႆႉၶႃႈ တေလႆႈ ဢွၵ်းဢေႃလီ ၺၢၼ်ႇလီ ဢမ်ႇလူင်ဢမ်ႇလိုမ်းၶႃႈ။ ပေႃးၽႂ်ၵူဝ်ပဵၼ် လွင်ႈၶီႈလူင်ၶီႈလိုမ်းၵေႃႈ တၢင်းလူင်လိုမ်းၼႆႉ ပေႃးၽႂ်ၵူဝ်ပဵၼ်ၼႃႇ ၵိၼ်ယႃႈယႃၼႆႉၶႃႈၼႃႇ။ ယႃႈယႃၼႆႉ ဢမ်ႇလႆႈသိုဝ်ႉ ဢမ်ႇသဵင်ႈငိုၼ်း၊ မီးၼႂ်းႁိူၼ်းသူၸဝ်ႈ မီးၵူႈႁိူၼ်းဢႃႈ၊ မီးၵူႈႁိူၼ်း မီးၵူႈဝၢၼ်ႈ မီးၵူႈမိူင်း။ ဢၼ်ၶႃႈတေဢဝ်မႃးလၢတ်ႈၼႆႉ ၽၢႆႇပိူၼ်ႈဝိၸႆးၼၼ်ႉၼႃႇ ပိူၼ်ႈထတ်းသၢင်ယဝ်ႉ မီးလၵ်းထၢၼ်ၼႅၼ်ႈၼႃ ဝႃႈၸႂ်ႈတႄႉယဝ်ႉၼႆ ၶႃႈၸင်ႇၵွႆႈဢဝ်မႃးလၢတ်ႈ။ မီးယူႇႁူၵ်းမဵဝ်း ၸဵတ်းမဵဝ်း ပႅတ်ႇမဵဝ်း တႃႇႁူၵ်းမဵဝ်းၼႆႉ ပိူၼ်ႈၵေႃႈထတ်းသၢင်ယဝ်ႉ မီးတီႈ ပိူၼ်ႈထတ်းသၢင်ဢွၵ်ႇမႃးယဝ်ႉ ပိူၼ်ႈဝႃႈၸႂ်ႈယဝ်ႉၼႃႇ။ ၵူၺ်းၵႃႈ ထႅင်ႈသွင်မဵဝ်း ပိူၼ်ႈဝႃႈ ၵူၼ်းထဝ်ႈလၢတ်ႈ ၵႂၢမ်းသိုပ်ႇၵႂၢမ်း ၵူၼ်းသိုပ်ႇၵူၼ်း ၶႆႈၼႄၵၼ် ဢမ်ႇပႆႇမီးထတ်းသၢင်ၼႃႇ။ ၵႂၢမ်းတႆးဝႃႈ ထတ်းသၢင်ၼေႃႈ၊ ပေႃးမိူင်းထႆး ပိူၼ်ႈဝႃႈ ဝိၸႆးၵႂႃႇ။ ပေႃးဝႃႈ တၢင်းၵိၼ်မဵဝ်းလႂ်ၼႆႉ ပၼ်ဢၵျူဝ်းၸိူင်ႉႁိုဝ် ပၼ်ဢပျၢတ်ႈၸိူင်ႉႁိုဝ် ပဵၼ်ယေႃးၵႃႇၸိူင်ႉႁိုဝ် လူဝ်ႇလႆႈၵိၼ်၊ ပဵၼ်ယေႃးၵႃႇၸိူင်ႉႁိုဝ် ၵိၼ်ဢမ်ႇလႆႈ။ ပိူၼ်ႈဢဝ်ၵႂႃႇထတ်းသၢင်တူၺ်း။ ပိူၼ်ႈၵေႃႈၶိုၼ်းထတ်းသၢင်ၼႆႉ ဢမ်ႇၸႂ်ႈဝႃႈထတ်းသၢင်တီႈလဵဝ်ၼႃႇ၊ လၢႆလၢႆတီႈ လၢႆလၢႆပီ 2-3 ပီ ပိူၼ်ႈၸင်ႇၵွႆႈမၵ်းမၼ်ႈၼႃႇ၊ ပိူၼ်ႈဝႃႈထတ်းသၢင်ယဝ်ႉ။ မိူဝ်ႈၼႆႉၼႆႉ ၶႃႈတေဢဝ်မႃး ႁူၵ်းမဵဝ်း ဢၼ်ထတ်းသၢင်ယဝ်ႉ။ တႃႇသွင်မဵဝ်းတႄႉ ပႆႇလႆႈထတ်းသၢင်၊ ၵူၺ်းၵႃႈ ၵူၼ်းတေႃႇၵူၼ်း ၵႂၢမ်းတေႃႇၵႂၢမ်း ၵႂၢမ်းသိုပ်ႇၵႂၢမ်း ၵူၼ်းသိုပ်ႇၵူၼ်း တေႃႇတႆႇၶႆႈၵၼ်မႃး ပၢၼ်ယဝ်ႉပၢၼ်။ ၼႂ်းႁူၵ်းမဵဝ်းၼၼ်ႉ ပဵၼ်ယႃႈယႃ ဢမ်ႇလူင်ဢမ်ႇလိုမ်း မီးတီႈႁိူၼ်းသူၸဝ်ႈ ၵူႈႁိူၼ်းၶႃႈ။ ဢမ်ႇလႆႈသိုဝ်ႉ ဢမ်ႇလႆႈသဵင်ႈငိုၼ်းၶႃႈ။ ထွမ်ႇၸၢမ်းတူၺ်းၶႃႈၼႃႈ။ ပေႃးၽႂ် ဢမ်ႇၶႂ်ႈလိုမ်း ဢမ်ႇၶႂ်ႈပဵၼ်ၵူၼ်းလူင်ၵူၼ်းလိုမ်း ၶီႈလူင်ၶီႈလိုမ်း လိုမ်းႁၢႆႉ ၸၢင်ႈလိုမ်း ပေႃးၽႂ်ဢမ်ႇၶႂ်ႈပဵၼ်ၵေႃႈ ၵိၼ်ၸိူင်ႉၼႆၶႃႈ။ ၼိုင်ႈ ၼႃႈ ၶေႃႈထီႉၼိုင်ႈ ၶေႃႈထီႉၼိုင်ႈၼႆႉ တိုၼ်ႇမႃးၸဝ်ႉၸဝ်ႉ ၵိၼ်ၼမ်ႉ။ ပေႃးဝႃႈၵိၼ်ၼမ်ႉယဝ်ႉ ၸင်ႇၵွႆႈလၢင်ႉၼႃႈ၊ လၢင်ႉၼႃႈလၢင်ႉတႃယဝ်ႉ ပေႃးတေၵိၼ်ၶဝ်ႈ ႁႂ်ႈတူမ်ႈၶႆႇၵႆႇ ပေႃးလုၵ်ႈဢွၼ်ႇ ၼိုင်ႈလုၵ်ႈ၊ ပေႃးၵူၼ်းလူင် သွင်လုၵ်ႈ။ ၵၢင်ၼႂ်ၸဝ်ႉၼႃႈ၊ ၵၢင်ၼႂ်ၸဝ်ႉၼႆႉ တူမ်ႈၶႆႇၵႆႇ တူမ်ႈၶႆႇၵႆႇသုၵ်းသုၵ်း ယဝ်ႉၵေႃႈ ဢဝ်မႃးၵိၼ်ၵပ်းၶဝ်ႈ၊ ဢဝ်မႃးသႂ်ႇလွၵ်းၶဝ်ႈႁႂ်ႈၵိၼ်။ ၵိၼ် 1 ဝၼ်း ပေႃးလုၵ်ႈဢွၼ်ႇၵိၼ်ၼိုင်ႈလုၵ်ႈ၊ ပေႃးၵူၼ်းလူင်ၵိၼ်သွင်လုၵ်ႈ။ ၶႆႇၵႆႇတူမ်ႈၼႆႉ ၵိၼ်သၢမ်သီႇလုၵ်ႈ ႁႃႈႁူၵ်းလုၵ်ႈၵေႃႈ ၵိၼ်လႆႈ၊ ဢမ်ႇမီးၽေး။ ၶႆႇၵႆႇတူမ်ႈၼႆႉ မီးၽွၼ်းလီၵူၺ်း၊ ဢမ်ႇမီးၽေးသင်။ ပေႃးဝႃႈၵေႃႉလႂ်လႄႈ ၵိၼ်ၶႆႇၵႆႇတူမ်ႈ ၵူႈဝၼ်းၵူႈဝၼ်း ယေႃးၵႃႇဢၼ်ဝႃႈ ၶီႈလူင်ၶီႈလိုမ်း လွင်ႈလူင်လွင်ႈလိုမ်း တၢင်းလိုမ်း ဢၼ်ဝႃႈၼၼ်ႉ မၼ်းပဵၼ်ယဝ်ႉၶႃႈ၊ မၼ်းပဵၼ်ယဝ်ႉ။ ယေႃးၵႃႇလိုမ်းၼႆႉ မၼ်းပဵၼ်ယဝ်ႉ။ ၶေႃႈထီႉသွင် ၶေႃႈထီႉသွင်ၼႆႉ ၵိၼ်မၢၵ်ႇမူၼ်ႇ ၵိၼ်မၢၵ်ႇမၢၼ်ႈ ၵိၼ်မၢၵ်ႇမွၼ်း ၵိၼ်မၢၵ်ႇၶၢမ် မၢၵ်ႇမႆႉမဵဝ်းလႂ်မီးၵေႃႈ ၵိၼ်မဵဝ်းၼၼ်ႉၼႃႇ။ 1 ဝၼ်းၼႆႉ ၵိၼ်ၸဵတ်းလုၵ်ႈပႅတ်ႇလုၵ်ႈ ၵိၼ်ၵႃႈၼၼ်ႉၵူၺ်း။ မီးမဵဝ်းလႂ်ၵေႃႈ ၵိၼ်မဵဝ်းၼၼ်ႉၶႃႈ။ မီးမၢၵ်ႇၶၢမ်ၵေႃႈ ၵိၼ်မၢၵ်ႇၶၢမ်၊ မီးမၢၵ်ႇမၢၼ်ႈၵေႃႈ ၵိၼ်မၢၵ်ႇမၢၼ်ႈ၊ မီးမၢၵ်ႇမွၼ်းၵေႃႈ ၵိၼ်မၢၵ်ႇမွၼ်း။ ပေႃးဢမ်ႇမီးမၢၵ်ႇသင်ၵေႃႈ ၵိၼ်မၢၵ်ႇၽႃႈၼႃႇ၊ မိပ်ႇၼႂ်းမၢၵ်ႇၽႃႈ သွင်လုၵ်ႈ သႂ်ႇလွၼ်ႉၼမ်ႉဢုၼ်ႇႁေ ၵိၼ်ၵႂႃႇ။ ၼႆႉပဵၼ်ၶေႃႈထီႉသွင်ၶႃႈ။ ၶေႃႈထီႉသၢမ် ၵိၼ်ၼမ်ႉၼဵင်ႈ။ ၼမ်ႉၼဵင်ႈၼႆႉ ယႃႇပေသႂ်ႇၵိူဝ်၊ ႁႂ်ႈလႆႈတူမ်ႈၼမ်ႉၼဵင်ႈ တူမ်ႈလိူတ်ႇလိူတ်ႇ ယဝ်ႉၵေႃႈ သူတ်ႉၵိၼ်၊ ၵိၼ်ၵူႈဝၼ်းၼႃႇ၊ ၵိၼ်ၵူႈဝၼ်း ၼမ်ႉၼဵင်ႈၼႆႉ။ ယႃႇပေသႂ်ႇၵိူဝ်ၼႃႇ၊ ယႃႇပေသႂ်ႇသင်သေမဵဝ်းဢႃႉ။ ၵိၼ်ၼမ်ႉၼဵင်ႈမဵဝ်းလဵဝ်ၵူၺ်း။ ၼမ်ႉၼဵင်ႈၼႆႉ တင်ႈလိူတ်ႇလိူတ်ႇ ယဝ်ႉၵေႃႈ ပေႃးသူတ်ႉလႆႈၵေႃႈ သူတ်ႉၵိၼ် သူတ်ႉၵိၼ်တႄႉတႄႉၼႃႇ၊ ၵိၼ်ၵူႈဝၼ်း။ ၼမ်ႉၼဵင်ႈ ႁူႉၸၵ်းၼဵင်ႈဢႃႉၼေႃႈ။ မိူင်းႁဝ်းၼႆႉ ပဵၼ်ၸဝ်ႈသူၼ်ၼဵင်ႈဢေႃႈ၊ ႁူႉၸၵ်းၵူႈၵေႃႉ။ ၵူၺ်းၵႃႈ ယႃႇပေသႂ်ႇသင်ၼႃႇ၊ ပေႃးၶိုၼ်ႈၼမ်ႉၼဵင်ႈၼႆႉ ပိူၼ်ႈဢမ်ႇသႂ်ႇသင်၊ ပေႃးသႂ်ႇၵိူဝ်ၵေႃႈ ဢမ်ႇပဵၼ်ယႃဢႃႉၼႃႇ၊ ဢမ်ႇပဵၼ်ယႃဢႃႉ။ ယႃႇပေသႂ်ႇသင် ႁႂ်ႈၵိၼ်ၸိူင်ႉၼၼ်ၼႃႇ။ ၶေႃႈထီႉသီႇ ၽၵ်းၵၢတ်ႇမွၵ်ႇ ဢၼ်ပဵၼ်သီၶဵဝ်၊ ၽၵ်းၵၢတ်ႇမွၵ်ႇ မွၵ်ႇမၼ်းပဵၼ်သီၶဵဝ် ဢၼ်ၼႆႉၵေႃႈ ၵိၼ်ပၼ်ၵူႈဝၼ်းၶႃႈ ၼႃႇ ၵိၼ်ပၼ်ၵူႈဝၼ်း ပေႃးဢမ်ႇမီးၵေႃႈ မၢင်တီႈၵေႃႈ မၼ်းမီးတႄႉ မဵဝ်းၼႆႉတႄႉ ၼႃႇ။ ၶေႃႈထီႉႁႃႈ ၶေႃႈထီႉႁႃႈ ၵိၼ်ပႃ ပေႃးဝႃႈႁႃလႆႈ ၵိၼ်ပႃဢၼ်မႃးတီႈပၢင်ႇလၢႆႇ ပႃမဵဝ်းလႂ်ၵေႃႈလႆႈ ပႃမဵဝ်းလႂ်ၵေႃႈယဝ်ႉ လီၵူႈမဵဝ်း လူဝ်ႇလႆႈၵိၼ်မၼ်းၵူႈဝၼ်း။ ပေႃးၵိၼ်ပႃ ၵူႈဝၼ်းၵူႈဝၼ်းၼႆႉၵေႃႈ ယေႃးၵႃႇလူင်လူင်လိုမ်းလိုမ်းၼႆႉ ဢမ်ႇပဵၼ်ၶႃႈ ဢမ်ႇပဵၼ်။ ဢၼ်လၢတ်ႈမႃးၸိူဝ်းၼႆႉ ဢမ်ႇၸႂ်ႈဝႃႈၵိၼ်ၵူႈမဵဝ်း ဝၼ်းလဵဝ်ၵေႃႈဢမ်ႇၸႂ်ႈ ပိၼ်ႇပၢႆႇလႅၵ်ႈလၢႆႈႁႂ်ႈၵိၼ်ၵႂႃႇ။ ၵူၺ်းၵႃႈ ႁႂ်ႈမီးၵိၼ်ယူႇတႃႇသေႇၼၼ်ႉၵႃႈ။ မိူဝ်ႈၼႆႉႁဝ်းၵိၼ်ၶႆႇၵႆႇ မိူဝ်ႈၶႆႇၵႆႇမီးၵေႃႈၵိၼ်ဢၼ်ႁေႃႈၵႂႃႇတၢင်ႇမဵဝ်း။ ၵူၺ်းၵႃႈႁႂ်ႈၵိၼ်ပၼ် ဢၵျူဝ်းၼႆႉ မၼ်းၵေႃႈထႅင်ႈပၼ်ဢွၵ်းဢေႃႁဝ်း ၺၢၼ်ႇႁဝ်း ပိင်ႇၺႃႇႁဝ်း ဢမ်ႇလူင်ဢမ်ႇလိုမ်း လႄႈၵေႃႈ သၢႆတႃလီၸွမ်း ဢွၵ်းဢေႃလီ ၺၢၼ်ႇလီ ဢမ်ႇလူင်ဢမ်ႇလိုမ်း ၼႃႇ။ ၶေႃႈထီႉႁူၵ်းၶႃႈ ၶေႃႈထီႉႁူၵ်းၼႆႉ မဵတ်ႉမၢၵ်ႇပၵ်ႉၶႃႈ မဵတ်ႉမၢၵ်ႇပၵ်ႉ မၢၵ်ႇပၵ်ႉၼႆႉ ပေႃးသုၵ်းယဝ်ႉၼႆ ၽႃႇ ဢဝ်ၼိူဝ်ႉၼၼ်ႉ ႁုင်ၽၵ်း ႁဵတ်းၽၵ်းၵိၼ်ၵေႃႈလႆႈ၊ ဢဝ်ၼိုင်ႈႁႂ်ႈၵိၼ်ၵေႃႈလႆႈ ၼိူဝ်ႉၼႃႇ ၼိူဝ်ႉမၢၵ်ႇပၵ်ႉၼႆႉ။ ၵမ်းၼႆႉ မဵတ်ႉမၼ်းၼႆႉ ဢဝ်တၢၵ်ႇႁႅင်ႈဝႆႉ၊ တၢၵ်ႇႁႅင်ႈယဝ်ႉၵေႃႈ ၶိုၼ်းမႃးၶူဝ်ႈၵိၼ်။ မဵတ်ႉမၢၵ်ႇပၵ်ႉၼၼ်ႉၶႃႈ ပၼ် ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ၊ ဢွၵ်းဢေႃလႅတ်း ၺၢၼ်ႇလႅတ်း ပိင်ႇၺႃႇလႅတ်း၊ ဢမ်ႇလူင်ဢမ်ႇလိုမ်း၊ ယေႃးၵႃႇလူင်လူင်လိုမ်းလိုမ်းၼႆႉ မၼ်းပဵၼ် ဢမ်ႇပႆႇပဵၼ်။ သင်ဝႃႈပဵၼ်ၵေႃႈႁၢႆၼႃႇ။ ၵိၼ်မဵတ်ႉမၢၵ်ႇပၵ်ႉ မၢၵ်ႇပၵ်ႉဢၼ် မၢၵ်ႇပၵ်ႉလိူင်ၼႆႉ ၵိၼ်မၢၵ်ႇပၵ်ႉမၼ်းယဝ်ႉ မၢၵ်ႇပၵ်ႉၼႆႉ ၼိူဝ်ႉၼႆႉ ဢဝ်ႁဵတ်းၽၵ်း ၼိုင်ႈၵိၼ် ႁဵတ်းၽၵ်းၵိၼ်ၼႃႇ မၢၵ်ႇပၵ်ႉၼႆႉ။ မဵတ်ႉမၼ်းၼႃႇ သမ်ႉဢဝ်တၢၵ်ႇႁႅင်ႈဝႆႉ ပေႃးႁႅင်ႈယဝ်ႉၼႆ သမ်ႉၶူဝ်ႈၵိၼ်ၼႃႇ။ လီတႄႉတႄႉၶႃႈ မဵတ်ႉမၢၵ်ႇပၵ်ႉၼႃႇ။ ႁူၵ်းမဵဝ်းၼႆႉ ပဵၼ်ၶဝ်ၸဝ်ႈထတ်းသၢင် ၼႂ်းလုမ်ႈၾႃႉ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ႁူၵ်းမဵဝ်းၼႆႉ ပေႃးၽႂ်ပဵၼ်ၶီႈလူင်ၶီႈလိုမ်းၵေႃႈ ပေႃးၵိၼ်ၵေႃႈႁၢႆ။ သင်ဝႃႈဢမ်ႇပဵၼ် ႁႄႈလႄႈ ၵူၼ်းႁူႉဝႃႈ ၵူဝ်ပဵၼ်လူင်လူင်လိုမ်းလိုမ်းၼႆ ၵေႃႈၵိၼ်ၸိူဝ်းၼႆႉ မၼ်းပဵၼ်ၶႃႈ။ ယေႃးၵႃႇလူင်လူင်လိုမ်းလိုမ်း မၼ်းပဵၼ်။ ၵမ်းၼႆႉ ထႅင်ႈသွင်မဵဝ်း ၵူၼ်းသိုပ်ႇၵူၼ်းလၢတ်ႈ ၵႂၢမ်းသိုပ်ႇၵႂၢမ်းလၢတ်ႈ သိုပ်ႇပၢၼ်ယဝ်ႉပၢၼ် ၶႆႈၼႄၵၼ်မႃး ပဵၼ်ၵႂၢမ်းသိုပ်ႇၵႂၢမ်း ၵူၼ်းသိုပ်ႇၵူၼ်းသမ်ႉ မီးထႅင်ႈသွင်မဵဝ်း။ ၵူၺ်းၵႃႈ ပိူၼ်ႈပႆႇလႆႈထတ်းသၢင်သွင်မဵဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းပႆႇထိုင်။ ဢၼ်ၼၼ်ႉသမ်ႉ ထူဝ်ႇၼဝ်ႈတႆးၼႆႉၶႃႈ။ ထူဝ်ႇၼဝ်ႈတႆးၼႆႉၵေႃႈ မီးၽူႈမီးပိင်ႇၺႃႇၶဝ်လၢတ်ႈ လၢႆလၢႆတီႈဝႃႈ ဢမ်ႇလူင်ဢမ်ႇလိုမ်းၶႃႈ။ ဢွၵ်းဢေႃလီ ၺၢၼ်ႇလီမိူၼ်ၵၼ်ၶႃႈ။ ယဝ်ႉၵေႃႈ မီးဝီႇတႃႇမိၼ်ႇ ႁဵတ်းႁႂ်ႈၽိဝ်ၼိူဝ်ႉၼင်ႁၢင်ႈလီထႅင်ႈ ထူဝ်ႇၼဝ်ႈၼႆႉၼႃႇ။ ၵိၼ်ထူဝ်ႇၼဝ်ႈၼမ်ၼမ် ၵိၼ်ၵူႈဝၼ်းၶႃႈ။ ယဝ်ႉၵေႃႈ ၼႂ်းမၢၵ်ႇမႆႉ မီးၼႂ်းမၢၵ်ႇၵဵင်။ မၢၵ်ႇၵဵင်ၼႆႉၵေႃႈ ၼိုင်ႈဝၼ်းၼႆႉ ၵိၼ်ပၼ် သွင်သိၵ်ႈ သၢမ်သိၵ်ႈ ၵႆႉၵႆႉၵိၼ်ပၼ်။ ဢၼ်ၼႆႉၵေႃႈ မီးထၢတ်ႈ ဢၼ်ႁဵတ်းႁႂ်ႈ ၺၢၼ်ႇလီ ဢွၵ်းဢေႃလီ ပိင်ႇၺႃႇလီ ဢမ်ႇလူင်ဢမ်ႇလိုမ်းမိူၼ်ၵၼ်။ ၵူၺ်းၵႃႈ ထူဝ်ႇၼဝ်ႈတင်းမၢၵ်ႇၵဵင်ၼႆႉ ပႆႇလႆႈထတ်းသၢင်ၶႃႈၵူၺ်း။ ဢဝ်မႃးလၢတ်ႈၼႄဝႃႈ ၵူၼ်းသိုပ်ႇၵူၼ်း ၵႂၢမ်းသိုပ်ႇၵႂၢမ်း ပၢၼ်ယဝ်ႉပၢၼ် တေႃႇတႆႇၶႆႈၼႄၵၼ်ၼႆႉ ဢဝ်မႃးတၢင်ႇလၢတ်ႈၵူၺ်း။ ဢၼ်တီႈႁူၵ်းမဵဝ်း မိူဝ်ႈႁူၵ်းမဵဝ်းၼႆႉ ၶႆႇၵႆႇ မၢၵ်ႇၶၢမ် မၢၵ်ႇမၢၼ်ႉ ၼဵင်ႈ ၼႃႇ ၽၵ်းၵၢတ်ႇမွၵ်ႇ သီၶဵဝ် ပႃ မဵတ်ႉမၢၵ်ႇပၵ်ႉ ၼႃႇ ႁူၵ်းမဵဝ်းၼႆႉတႄႉ ပဵၼ်ဢၼ်ဝႃႈ ၶဝ်ၸဝ်ႈ ၽူႈမီးပိင်ႇၺႃႇ ပၢႆးသၢႆၶဝ် ပိူၼ်ႈထတ်းသၢင်ယဝ်ႉ ဝႃႈမႅၼ်ႈတႄႉၼႃႇၶႃႈ။ ၼႆၵေႃႈ မိူဝ်ႈၼႆႉ ဢဝ်လွင်ႈ ပေႃးၽႂ်ဢမ်ႇၶႂ်ႈပဵၼ် ၵူၼ်းလူင်လူင်လိုမ်းလိုမ်းၵေႃႈ ၵိၼ်မဵဝ်းၼႆႉၶႃႈ။ ပေႃးၵိၼ်မဵဝ်းၼႆႉ ယေႃးၵႃႇ လူင်လူင်လိုမ်းလိုမ်း ဢမ်ႇပဵၼ်ၶႃႈ၊ ဢမ်ႇပဵၼ်လႃးလႃးၼေႃႈ။ မိူဝ်ႈၼႆႉ တၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ်ၵႃႈၼႆႉၵွၼ်ႇၼႃႇ။ ၵေႃႈယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။